ၶႃႈႁဝ်းတင်းၸွမ်ၾႃႉသၢၼ်း ဢၢႆႇထီႇ ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးသွၼ်ၼႄ လၢႆးသမၵ်ႉ ၸီႇမေးလ် 2021 ၼႆႉၼေႃႈ။ 2021 ပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း တေၶဝ်ႈၵႂႃႇတီႈ ၸီႇမေးလ် ၶႃႈၼေႃႈ။ ၸီႇမေးလ် ဢၼ်တူဝ်ၼႆႉၶႃႈၼေႃႈ။ ၵူႈၵေႃႉၵေႃႈ တေမီးယူႇၼႆၶႃႈၼေႃႈ။ ၶဝ်ႈၵႂႃႇၼႆႉၶႃႈ ၸီႇမေးလ် ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈၵႂႃႇၵႃႈၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ ၸီႇမေးလ် ႁဝ်းယဝ်ႉၵေႃႈ ၶဝ်ႈမႃးတီႈၼႆႉၶႃႈၼေႃႈ။ ၶဝ်ႈမႃးတီႈဢၼု ၶဝ်ႈမႃးတီႈဢႅပ်ႉပွင်ႉၼႆႉၶႃႈၼေႃႈ။ ၽိူမ်ႉပၼ်းသီးၼႆႉၶႃႈၼေႃႈ။ လႄႈၵေႃႈ ၶဝ်ႈမႃးတီႈ ၵူးၵိူဝ်ႇ ၶႃႈၼေႃႈ။ မၼ်းတေထၢမ်ဝႃႈ တွင်ႇမၼ်းၸႂ်ႈႁဝ်းၼႆၵေႃႈ ယိုၼ်းယၼ်ဝႃႈပဵၼ်ၶုၼ်ၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတၢင်းၼိူဝ်ၼႆႉ တေပဵၼ်တွၼ်ႈတႃႇ ၸီႇမေးလ်ၵဝ်ႇ တွၼ်ႈတႃႇတေလူင်းၸိုဝ်ႈၶဝ်ႈၵႂႃႇၼႆၶႃႈၼေႃႈ။ လူင်းၸိုဝ်ႈၶဝ်ႈၼႆၶႃႈၼေႃႈ။ တၢင်းတႂ်ႈၼႆႉၵေႃႈ တေပဵၼ်သၢင်ႈပၼ်းသီးၼႆၶႃႈၼေႃႈ။ ယဝ်ႉၵေႃႈ တေထၢမ်ဝႃႈ သမ်ႇလပ်ႉတူဝ်ဢိူင်ႇႁႃႉ ပိူၼ်ႈတႃႇတေၸတ်းၵၢၼ်ထုရၵိတ်ႉႁႃႉၼႆၶႃႈၼေႃႈ။ ယဝ်ႉၵေႃႈ ၸႂ်ႈ ၶဝ်တေထၢမ်ဝႃႈ ၸိုဝ်ႈၼႆၶႃႈၼေႃႈ။ တေသႂ်ႇဝႃႈ SAN SAN သၼ် ၼႆၶႃႈၼေႃႈ။ ယဝ်ႉၵေႃႈ LOI တႆး OI ၼႆၶႃႈၼေႃႈ။ တေသႂ်ႇဝႃႈ သၼ်လွႆတႆး ၼႆၶႃႈၼေႃႈ။ ယဝ်ႉၵေႃႈ ၼႆၶႃႈ ယဝ်ႉၵေႃႈ တေထၢမ်ဝၼ်းၵိူတ်ႇႁဝ်းၶႃႈၼေႃႈ။ ဝၼ်းၵိူတ်ႇႁဝ်းၼႆႉ သႂ်ႇ 21 ဝၼ်း ၼႆၶႃႈၼေႃႈ။ ၵိူတ်ႇဝၼ်းလႂ်ၵေႃႈ သႂ်ႇဝၼ်းၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈလိူၼ်ၵိူတ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ပီၵိူတ်ႇႁဝ်း ၼႆၶႃႈၼေႃႈ။ တေထၢမ်ဝႃႈ ၽူႈယိင်းႁႃႉ ၽူႈၸၢႆး ၼႆၶႃႈၼေႃႈ။ ၽူႈၸၢႆး ၼႆၶႃႈ။ တေထၢမ် မၼ်းတေပၼ်ႁဝ်းလိူၵ်ႈသွင်ဢၼ်ၶႃႈၼေႃႈ။ ပေႃးဝႃႈႁဝ်းဢမ်ႇၵျိူၵ်ႈၼႆ ၼဵၵ်းတၢင်းတႂ်ႈၼႆႉၶႃႈ။ SAN OAI OLOI လွႆတႆး 2021 ၼႆၶႃႈၼေႃႈ။ ထတ်းပႆၶႃႈ။ ဢေႃႈ ဢၼ်ၼႆႉ မီးၵူၼ်းၸႂ်ႉဢဝ်ၼႆၶႃႈၼေႃႈ။ ၵူၼ်းၸႂ်ႉဢဝ်ၼႆၶႃႈဝႃႈ 989 ဢၼ်ၼႆႉ တေၸႂ်ႉႁဝ်းသႂ်ႇရႁတ်ႉ တေၸႂ်ႉႁဝ်းတင်ႈရႁတ်ႉၼႆၶႃႈၼေႃႈ။ တေသႂ်ႇရႁတ်ႉၵမ်းၶႃႈၼေႃႈ။ သႂ်ႇမၢႆလပ်ႉႁဝ်း တေၶဝ်ႈမႃးၼႃႈၼႆႉၶႃႈၼေႃႈ။ ၸႂ်ႉႁဝ်းသႂ်ႇမၢႆၾူၼ်းၼႆၶႃႈၼေႃႈ။ 0988336841 ယဝ်ႉၵေႃႈ ၼဵၵ်းၶႃႈ။ 39 79 0631 529 မၢႆၾူၼ်းၼႆႉ မၼ်းတေၸႂ်ႉလႆႈ ပေႃးႁဝ်းသမၵ်ႉၸီႇမေးလ် တေၸႂ်ႉလႆႈ 100 ႁႂ်ႈၼင်ႇၵဝ်ႇၶႃႈၼေႃႈ။ မၢႆလဵၵ်ႈထူဝ်းရသပ်း ယဝ်ႉၵေႃႈ တေၸႂ်ႉႁဝ်းသႂ်ႇမၢႆၾူၼ်းထႅင်ႈၶႃႈၼေႃႈ။ ယဝ်ႉၵေႃႈ ၶၢမ်ႈၶႃႈ။ ၼႆႉၶႃႈၼေႃႈ လႆႈမႃးၸီႇမေးလ် ယဝ်ႉၵေႃႈ ၼဵၵ်းၶႃႈၼေႃႈ။ ၵေႃႈ ယွမ်းလပ်ႉၼႆၶႃႈၼေႃႈ။ သၼ်းယွမ်းလပ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ တွၼ်ႈတႃႇသမၵ်ႉၸီႇမေး ပီ 2021 ၼႆၶႃႈၼေႃႈ။ ၼႆၶႃႈၼေႃႈ မီးတင်းတႆးသုတ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပႆၸွင်ႈ ၸွမ်ၽႃႉသၼ်း IT သေၵမ်းၶႃႈ။ မႂ်ႇသုင်ၶႃႈ။